မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသေႇ ၽူႈပၼ်ႁႅင်းၶႃႈ သၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 27 လိူၼ်ထူၼ်ႈ 1 ပီ 2024 ၼႆႉၶႃႈဢေႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈ ဢၼ်လီတူၵ်းၸႂ်ဝႆႉၼင်ႇၵဝ်ႇၼႆႉၶႃႈဢေႃႈ။ ၼႆႉၼႃႇ လူႉသဵင်ႈသၢႆၸႂ်ၵႂႃႇ ယွၼ်ႉပိူဝ်ႈဝႃႈၵိၼ်မူၼႆႉၼေႃႈ ဢဝ်မူၶမ်ၶေႃးၼႆႉၶႃႈ ပီႈၼွင်ႉႁဝ်း။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 1 ပီ 2024 ၼၼ်ႉ တၢင်းၾၢႆႇၸဝ်ႈၼႃႈတီႈ ၽူႈၸွႆႈထႅမ်ၽေးၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းၵိၼ်ၼိူဝ်ႉမူလိပ်း ယဝ်ႉၵေႃႈ ဢဝ်ၼိူဝ်ႉမူၼႆႉၶမ်ၶေႃးသေ ထိုင်တီႈပေႃးလႆႈလူႉသဵင်ႈသၢႆၸႂ်ၵႂႃႇၼႆၶႃႈ။ တီႈဢၼ်ပဵၼ်ၼၼ်ႉတႄႉၵေႃႈ ပဵၼ်တီႈဝၢၼ်ႈၼွင်ယၢႆးၽိမ်း ဢိူင်ႇၼွင်ယၢႆးၽိမ်း ၸႄႈဝဵင်းၼွင်ရွင်း ၸႄႈတွၼ်ႈပူႇရီႇရမ်ႇၼႆၶႃႈ။ ႁဵတ်းၼၼ်ႁႅဝ်လႄႈ လႆႈလူင်းပိုၼ်ႉတီႈသေၵေႃႈ လႆႈၵႂႃႇၵူတ်ႇထတ်းတူၺ်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ မိူဝ်ႈၵႂႃႇထိုင်တီႈၼႂ်းပိုၼ်ႉတီႈၼႆႉၶႃႈၼေႃႈ ၵေႃႈလႆႈၵႂႃႇႁူပ်ႉထူပ်းႁၼ်ၵူၼ်းၵေႃႉတီႈဢၼ်ပဵၼ်ၼႆႉ ၸိုဝ်ႈႁွင်ႉဝႃႈ ၼၢႆးဝိၼႆး ဢႃႇယုလႆႈ 49 ပီၶႃႈ။ မၼ်းၸၢႆးၼႆႉတႄႉၵေႃႈ လိုမ်းတူဝ်ဝႆႉၼၼ်ႉၶႃႈၼႃႇၼေႃႈ ဝၢႆးလင်သေၵိၼ်ၼိူဝ်ႉလိပ်းၼႆၶႃႈ။ သေယဝ်ႉလႄႈ မၼ်းဢဝ်ၼိူဝ်ႉလိပ်းၼႆႉၵႂႃႇၶမ်ၶေႃးမၼ်းသေ ဢဝ်ထူၺ်ႈၸႂ်ဢမ်ႇလႆႈ ႁဵတ်းၼႆၶႃႈဢေႃႈ။ လွင်ႈတၢင်းပိူင်ပဵၼ်ၼႆႉတႄႉၵေႃႈ မၼ်းၵိူတ်ႇၶိုၼ်ႈပဵၼ်တီႈႁိူၼ်းလင်ၼိုင်ႈၼၼ်ႉၼႃႇၼေႃႈ။ ႁိူၼ်းလင်ၼိုင်ႈ တီႈႁိူၼ်းလင်ၼၼ်ႉသမ်ႉၼႆ ပဵၼ်ဝႆႉ ပိူၼ်ႈႁွင်ႉဝႃႈၸိူင်ႉႁိုဝ် ပၢင်မႃႇသႃႇ ႁဵတ်းၸိူင်ႉၼႆၶႃႈၵႂႃႇ။ ပိူဝ်ႈဝႃႈ ၸဝ်ႈၼႃႈတီႈၶဝ် ႁူပ်ႉထူပ်းႁၼ်မၼ်းယဝ်ႉၼႆၵေႃႈ ၶတ်းၸႂ် မိူၼ်ၸိူင်ႉဝႃႈ ပမ်ႉႁူဝ်ၸႂ်ၼႆႉ ႁႂ်ႈမၼ်းပွၵ်ႈမႃးထူၺ်ႈၸႂ်ၶိုၼ်းႁဵတ်းၼႆ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈ မၼ်းတိုၼ်ႇမႃးၶိုၼ်းႁဵတ်းၼႆၶႃႈၼေႃႈ။ ၵေႃႈႁိမ်ၼႅတ်ႈဢဝ်တူဝ်မၼ်းၸၢႆး သူင်ႇၵႂႃႇတီႈႁူင်းယႃ ၵူၺ်းၵႃႈဝႃႈ ဢမ်ႇတၼ်းၶိုတ်းၼႆၶႃႈဢေႃႈ။ မၼ်းၸၢႆးၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ ဝႃႈၼႆၶႃႈ။ ၵဵဝ်ႇၵပ်းလွင်ႈၼႆႉသေလႄႈ ၽူႈသိုဝ်ႇၶၢဝ်ႇၶဝ် လႆႈတွင်ႈထၢမ် ၽူႈၸၢႆးၵေႃႉၼိုင်ႈ ၼၢႆးပုၼ်သီ ဢႃႇယုလႆႈ 48 ပီၶႃႈၼေႃႈ ၵေႃႈလၢတ်ႈၼႄဝႃႈ တီႈႁိူၼ်းလင်ၼၼ်ႉၼႆႉ မီးပၢင်မႃႇသႃႇၼၼ်ႉၶႃႈၼႃႇၼေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ တေလႆႈဝႃႈ ဢွၼ်ၵၼ်ယႃႉၼိူဝ်ႉမူ ပိူဝ်ႈတႃႇတေဢဝ်မႃးႁဵတ်းၽၵ်းသေၵေႃႈ လဵင်ႉၵၼ်ၼႂ်းပၢင်မႃႇသႃႇၼႆၶႃႈဢေႃႈ။ မိူဝ်ႈၽွင်းတီႈယႃႉၼိူဝ်ႉ သွႆးၼိူဝ်ႉမူၵၼ်ယူႇၼၼ်ႉၼႆ ဢၼ်ပဵၼ်ၼၢႆးဝိၼႆးၼႆႉ မၼ်းၸၢႆးၵေႃႈ ပႆၶဝ်ႈမႃးႁေ ယဝ်ႉၵေႃႈ ယိပ်းပႃးတင်းဝၢၼ်ႇ ၼမ်ႉၸိမ်ႉၶႃႈၼေႃႈ ၼမ်ႉၸိမ်ႉ မိူၼ်ၸိူင်ႉဝႃႈ ၼမ်ႉၽိတ်ႉ ၼမ်ႉၸိမ်ႉမၼ်းၶႃႈၼႃႇၼေႃႈ။ ယဝ်ႉၵေႃႈ မႃးယွၼ်းၼိူဝ်ႉမူ တီႈဢၼ်သွႆးဝႆႉၸိူင်ႉၼႆဢႃႈ။ ယဝ်ႉၵေႃႈ မၼ်းၸၢႆးၵေႃႈ ဢဝ်ၵႂႃႇၵိၼ်ၶႃႈ ဢဝ်ၼိူဝ်ႉမူလိပ်းၼႆႉၶႃႈၼႃႇ ၵႂႃႇၵပ်းၼမ်ႉၽိတ်ႉၼမ်ႉၵိူဝ် တီႈဢၼ်မၼ်းႁၢင်ႈႁႅၼ်းဝႆႉၼၼ်ႉၶႃႈ။ ယဝ်ႉၵေႃႈ ပူၼ်ႉၵႂႃႇမွၵ်ႈ 5 မိၼိတ်ႉၵူၺ်းၶႃႈ မၼ်းၸၢႆးၵေႃႈ ပႆမႃးယွၼ်းတၢင်းၸွႆႈထႅမ်ဝႃႈ ထုပ်ႉပၼ်လင်ဢိတ်းလူး ယွၼ်ႉပိူဝ်ႈဝႃႈ ထူၺ်ႈၸႂ်ဢမ်ႇလႆႈၼႆဝႃႈ။ ၵူၼ်းဝၢၼ်ႈၶဝ်ၼႆႉၵေႃႈ ၸွႆႈၵၼ်ထုပ်ႉပၼ်လင်မၼ်းၼေႃႈ။ ထုပ်ႉ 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 ထုပ်ႉၼႆ ထိုင်တီႈၼိူဝ်ႉၼႆႉ ပေႃးသဵၼ်ႈဢွၵ်ႇမႃးၼိုင်ႈပွတ်းၶႃႈ။ ၵူၺ်းၵႃႈဝႃႈ မၼ်းၸၢႆးၵေႃႈ ဢမ်ႇပႆႇႁၢႆၼေႃႈ။ ၵူၼ်းဝၢၼ်ႈၶဝ်ၼႆႉၵေႃႈ သိုပ်ႇၾူၼ်းႁွင်ႉႁႃ ၸဝ်ႈၼႃႈတီႈၾၢႆႇၸွႆႈထႅမ်ၽေးၶဝ်ၼႆႉ မႃးၸွႆႈထႅမ်မၼ်း ၵူၺ်းၵႃႈဝႃႈ ဢမ်ႇတၼ်းၶိုတ်းၼႆၶႃႈၼေႃႈ။ ၽိူဝ်ႇဝႃႈ မၼ်းၵေႃႈ ထိုင်တီႈႁူင်းယႃယဝ်ႉ ဢမ်ႇၸႂ်ႈ မေႃယႃၶဝ်ၵူတ်ႇထတ်းၼႆ ႁူပ်ႉထူပ်းႁၼ်ထႅင်ႈ မူၼႆႉ တိုၵ်ႉၶမ်ဝႆႉယူႇတီႈၼႂ်းၵူင်ၶေႃးမၼ်းၼၼ်ႉ ထႅင်ႈသွင်ပွတ်းၼႆၶႃႈၼေႃႈ။ ၶၢတ်ႈလၢမ်းဝႃႈ တေပဵၼ်ၼိူဝ်ႉမူသွင်ပွတ်းၼၼ်ႉၼေႃႈၶႃႈ တီႈဢၼ်ႁဵတ်းႁႂ်ႈမၼ်းၸၢႆးထူၺ်ႈၸႂ်ဢမ်ႇလႆႈ ယဝ်ႉၵေႃႈ ထိုင်တီႈ ပေႃးလူႉသဵင်ႈသၢႆၸႂ်ၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇထႆး သိုဝ်ႇၶၢဝ်ႇၶျွင်ႈဝၼ်း ဢွၵ်ႇဝႆႉၼႆၶႃႈၼေႃႈ။ ဢူဝ်ႈ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႆႉ မၼ်းၵေႃႈတေလႆႈဝႃႈၸိူင်ႉႁိုဝ် ဢမ်ႇထၢင်ႇတေပဵၼ်ၵေႃႈပဵၼ်ၵႂႃႇၶႃႈၼေႃႈ။ ဢၼ်ပိူၼ်ႈဝႃႈ ၵွင်ႈၵေႃႈဢမ်ႇႁၼ်ဝၼ်းတၢႆ ဢမ်ႇႁူႉဢၼ်ဝၢင်းဢႃႈၼေႃႈ ၵူၼ်းႁဝ်းၶႃႈၼႆႉၼႃႇ။ မိူၼ်ၸိူင်ႉမၼ်းၸၢႆးၼႆႉ ၵိၼ် လူႉသဵင်ႈသၢႆၸႂ်ၵေႃႈ ယွၼ်ႉပိူဝ်ႈၵိၼ်ၼႆၼႆႉၼေႃႈ ႁဝ်းဝၢင်းၼႆႉ။ ၵမ်းၼႆႉ ၶႃႈယွၼ်းဢၢၼ်ႇတၢင်းႁၼ်ထိုင်ဢိတ်းၶႃႈၼႃႇ တၢင်းႁၼ်ထိုင်တီႈဝီႇ ဢၼ်ပီႈၼွင်ႉၶဝ်ပၼ်တၢင်းႁၼ်ထိုင်မႃး ၼႂ်းၶၢဝ်ႇဢၼ်ၼႆႉၼႆႉၼႆၶႃႈၼေႃႈ။ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ တႄႉတႄႉ မၼ်းပဵၼ်ၼိူဝ်ႉလိပ်းၼၼ်ႉၼႃႇၼေႃႈ ပဵၼ်ၼိူဝ်ႉလိပ်း ပဵၼ်ၼိူဝ်ႉမူလိပ်းသေ မႃးၵိၼ်ႁဵတ်းၸိူင်ႉၼႆ မၼ်းၵေႃႈဢမ်ႇလီၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၼိူဝ်ႉလိပ်းႁဵတ်းၼႆ မၼ်းလိူဝ်သေဝႃႈ ပဵၼ်ၸိူင်ႉၼႆဢေႃႈၼေႃႈ။ ပေႃးမၼ်းၶမ်ၶေႃးၼႆၵေႃႈ ပေႃးၵိၼ်ၵႂႃႇၵေႃႈ မၼ်းတေႁဵတ်းႁႂ်ႈပဵၼ်တၢင်းပဵၼ်တၢင်ႇမဵဝ်းၸိူင်ႉၼႆထႅင်ႈလူးၵွၼ်ႇၼႆၶႃႈဢေႃႈ။ မၢင်ၵေႃႉၵေႃႈဝႃႈ မၼ်းၸၢႆးၵိၼ်ၵႂႃႇႁေၵေႃႈ လႅပ်ႈတေဢမ်ႇၵဵဝ်ႇႁေၵေႃႈ ဢိုၼ်လိုၼ်းဢိုၼ်လၢၼ်ႉလူင်းၵႂႃႇႁေၵေႃႈ ဢဝ်ၶမ်ၶေႃးႁဵတ်းၼႆၼေႃႈ။ ၵေႃႈ ၶဝ်ၵေႃႈဢွၵ်ႇမႃးၸိူင်ႉၼႆ သေလႄႈ မၢင်ၵေႃႉၵေႃႈဝႃႈ ၼၼ်ႉၵေႃႈ တေလႆႈဝႃႈမဝ်းဝႆႉႁိုဝ် ႁဵတ်းၼႆၼႃႇၼေႃႈ။ မၢင်ၵေႃႉၵေႃႈဝႃႈႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ ၵွပ်ႈပိူဝ်ႈၼၼ်လႄႈ ႁၼ်ထိုင်ဝႃႈ လွင်ႈၵၢၼ်ၵိၼ်ၼႆႉၵေႃႈ လူဝ်ႇလႆႈၾၢင်ႉသတိတႄႉတႄႉၼႆၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၶၢဝ်ႇငၢဝ်းၶႃႈၼေႃႈ လၢႆပွၵ်ႈလၢႆၵမ်းတီႈပူၼ်ႉမႃးၼႆႉ မၢင်ၵေႃႉၼႆႉ ဢဝ်ၶဝ်ႈၼဵဝ်ၶမ်ၶေႃးႁေ လူႉသဵင်ႈသၢႆၸႂ်ၵႂႃႇ ႁဵတ်းၸိူင်ႉၼႆၵေႃႈမီး။ မၢင်ၵေႃႉၵေႃႈ ၵိၼ်ၼမ်ႉၶမ်ၶေႃးႁေ သဵင်ႈသၢႆၸႂ်ၵႂႃႇၵေႃႈမီး။ ဢၼ်ၼႆႉသမ်ႉ ၵိၼ်ၼိူဝ်ႉမူႁေ ဢဝ်ၼိူဝ်ႉမူၶမ်ၶေႃးႁေၵေႃႈ သဵင်ႈသၢႆၸႂ်ၵႂႃႇ ႁဵတ်းၼႆၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈထုၵ်ႇလီလႆႈၾၢင်ႉၵၼ်ၼမ်ၼမ်ၼႆၶႃႈၼႃႈ ပီႈၼွင်ႉၶႃႈ။ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇၼမ်ၼမ်သေၵမ်းၼႆၶႃႈ။ ၸွမ်းၼင်ႇၾၢႆႇပၢႆးယူႇလီၶဝ် ပၼ်ၾၢင်ႉတိူၼ်ဝႆႉၼႆၶႃႈၼႃႈ။ ၶေႃႈထီႉၼိုင်ႈ မိူဝ်ႈႁဝ်းၶႃႈတေၵိၼ်ၶဝ်ႈၼႆႉ ႁဝ်းၶႃႈလူဝ်ႇလႆႈတင်ႈသမႃႇထိ။ တင်ႈသမႃႇထိၸိူင်ႉႁိုဝ်ၼႆ ဢမ်ႇၸႂ်ႈ ႁဝ်းၵေႃႈလူဝ်ႇလႆႈႁူႉဝႃႈ ႁဝ်းၵိၼ်ၶဝ်ႈယူႇႁဵတ်းၼႆ ႁဝ်းၵိၼ်ၶဝ်ႈယူႇၼႆႉ ႁဝ်းလူဝ်ႇလႆႈၵဵဝ်ႉလီလီ ၵဵဝ်ႉဢွၼ်ႇဢွၼ်ႇ ၵဵဝ်ႉႁိုင်ႁိုင်။ မိူဝ်ႈႁဝ်းၶႃႈတေသူတ်ႉၼမ်ႉၽၵ်း ပီႈၼွင်ႉၶႃႈ မၢင်ၸိူဝ်းယင်းတေယၢမ်ႈပဵၼ်ၼေႃႈ ၵႅၼ်ႉၼမ်ႉၽၵ်း ၵႅၼ်ႉၼမ်ႉၽၵ်းၼႆႉၵေႃႈ ယႃႇပေဝႆႉမၢဝ်မၢင်ၶႃႈၼႃႈ။ မၢင်ၵေႃႉၼႆႉ ၵႅၼ်ႉ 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 ထိုင်ၶၼ်ႈတီႈ တုၵ်ႉၶယၢပ်ႇၽိုတ်ႇလူင်းၵႂႃႇၵေႃႈပဵၼ်လႆႈၼေႃႈ။ မိူၼ်ၸိူင်ႉဝႃႈ ၽဵတ်းၽဵတ်း ႁႅင်းၼႃႇ ၸိူင်ႉၼႆ ပေႃးၵႅၼ်ႉၼႆ ၶၼ်ၸႂ်ၼႃႇ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈတေၵိၼ်ၶဝ်ႈၼႆႉ လူဝ်ႇလႆႈသတိလီလီယဝ်ႉ။ ပေႃးႁဝ်းမႃးတူၺ်းၸိူင်ႉၼႆၼႆႉ မိူၼ်ၼင်ႇ ပူႇမွၼ်ႇၼၢႆးယႃႈႁဝ်း မိူဝ်ႈၵူႈပွၵ်ႈ ပိူၼ်ႈသွၼ်ဝႆႉၼၼ်ႉၶႃႈၼေႃႈ။ ပိူၼ်ႈလၢတ်ႈလူး မိူဝ်ႈၵိၼ်ၶဝ်ႈၼႆႉ ယႃႇပေဢုပ်ႇၵၼ် ယဝ်ႉၵေႃႈ ၸႂ်လီမိူဝ်ႈၵိၼ်ၶဝ်ႈ လႄႈၸိူင်ႉၼႆၼေႃႈ။ မိူဝ်ႈၵိၼ်ၶဝ်ႈၼႆႉၵေႃႈ ၵိၼ်လီလီ ၵိၼ်လွႆးလွႆးႁႂ်ႈၼႄႇ ယဝ်ႉၵေႃႈ သတိႁႂ်ႈၵိၼ် ယႃႇပေဢုပ်ႇၵၼ်ၼႆ ၸိူင်ႉၼႆၼေႃႈ။ ၵေႃႈၾၢင်ႉသတိၼမ်ၼမ်ၶႃႈၼႃႈ။ မိူၼ်ၼင်ႇ ပေႃႈထဝ်ႈမႄႈၵႄႇႁဝ်းလႄႈ ၸိူင်ႉၼႆၵေႃႈ ယိင်ႈၶႅၼ်းလူဝ်ႇသတိၶႃႈၼေႃႈ။ မိူဝ်ႈတေၵိၼ်ၼႆႉ ၵိၼ်ၼမ်ႉၵေႃႈမိူၼ်ၵၼ် ပီႈၼွင်ႉၶႃႈ ၸွင်ႇယၢမ်ႈပဵၼ်ၵေႃႈဢမ်ႇႁူႉ မၢင်ပွၵ်ႈၼႆႉ ပေႃးဝႃႈႁဝ်းၶႃႈ တွင်ႉမႆႈၼမ်ႉၼႃဝႃႈၼႆ ၵိုင်ႉၵၢင်ႉၵိၼ်ၼမ်ႉၼႆႉ ဢိုၵ်းဢိုၵ်းဢိုၵ်းၼႆႉ ပေႃးမၼ်းသၢင်ႇထုၵ်ႇမႃးၼႆႉ ဢလူဝ်ႇၵႅၼ်ႉၼမ်ႉၼႆႉၵေႃႈ ၼႃႇၸႂ်ၼႃႇၵူၺ်း။ ၽယၢမ်းၵႅၼ်ႉဢီႈသင်ၽွင်ႈၵေႃႈ ဢုပ်ႇဢူဝ်းလၢတ်ႈၼႄၵၼ်လႆႈယူႇၼႆၶႃႈၼေႃႈ။ ၶႃႈ ၼႆႉၵေႃႈ ၾၢင်ႉထိုင်ပၼ်ၵၼ်ၼမ်ၼမ်ၼႆၶႃႈၼေႃႈ။ ၶႃႈ ပေႃးဝႃႈႁဝ်းၶႃႈမႃးတူၺ်း မၼုသ်ႉသႃႉၵူၼ်းႁဝ်းၶႃႈၼႆႉၵေႃႈ ၵိၼ်မဵဝ်းၸေးၼႃႇၶႃႈၼေႃႈ။ ၵိၼ်ၼိူဝ်ႉပႃ ၼိူဝ်ႉမူ ၼိူဝ်ႉၵုင်ႈ ၼိူဝ်ႉဝူဝ်း ၼိူဝ်ႉၵႂၢႆးၵေႃႈ ၵိၼ်လူးၵွၼ်ႇၼေႃႈ။ ၽၵ်းယိူဝ်ႈၼၢင်းၶဵဝ်ဢႃႈ သင်ဝႃႈၸိူင်ႉၼႆ မၢင်ၵေႃႉၼႆႉဝႃႈ ဢူဝ်း မၼုသ်ႉသႃႉၼႆႉ ၵိၼ်ၸေးတႄႉၼေႃႈ ၼေႃႈ ၵိၼ်ဢၼ်သုင်ၵဵမ်ႇၶႃႈ ဢၼ်လိမ်းၵေႃႈၵိၼ်ၼႆ မၢင်ၵေႃႉၶဝ်ဝႃႈႁဵတ်းၼႆ။ မိူၼ်ၸိူင်ႉတူဝ်ယၢင်ႇ ဝၼ်းၸၢင်ႉဝႃႈ ႁဝ်းဝႃႈၸိူင်ႉၼႆ ၶဝ်ၵိၼ်မၢၵ်ႇမႆႉ ၵိၼ်ၽၵ်း ၵိၼ်ႁၢင်ႈၸိူင်ႉၼႆၵူၺ်းၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈၼေႃႈ။ ႁပ်ႉထွမ်ႇယူႇ ၶႂ်ႈပၼ်တၢင်းႁၼ်ထိုင်လႆႈ ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇ။ ယူႇတီႈပီႈၼွင်ႉၶႃႈ ယၢမ်ႈတူဝ်ထူပ်းတႃႁၼ်ၼႆၵေႃႈ ၶႂ်ႈၾၢင်ႉသတိပၼ်ထိုင်ၵၼ်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးလႆႈတီႈၼႂ်းၶွမ်းမႅၼ်ႉၼႆၶႃႈၼႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼႃႈ။ မႂ်ႇသုင်ၶႃႈ။